ၶၢဝ်ႇ TNLA လၢတ်ႈဝႃႈ ပၼ်ႁႃၼႂ်းၵႄႈ TNLA လႄႈ SSPP ၼႆႉ တေဢဝ်လႆႈႁူပ်ႉထူပ်းဢုပ်ႇဢူဝ်းၵၼ်သေ ၵႄႈလိတ်ႈၵႂႃႇ။ ပၼ်ႁႃၼႂ်းၵႄႈတပ်ႉသိုၵ်းတဢၢင်း TNLA လႄႈ ပႃႇတီႇမႂ်ႇသုင်ၸိုင်ႈတႆး SSPP ၼႆႉ တေဢဝ်လႆႈတၢင်းဢူၺ်းလီတေႃႇဢူၺ်းလီ ႁူပ်ႉထူပ်းဢုပ်ႇဢူဝ်းၵၼ်သေ ၵႄႈလိတ်ႈၵႂႃႇၼႆ လူၺ်းယေႇဢူး ၽူႈၶၢၼ်ပၢၵ်ႇ TNLA လၢတ်ႈၼင်ႇၼႆ။ ဝၼ်းထီႉ 23 လိူၼ်ၸုၼ်ႇ ပီ 2025 ၼၼ်ႉ သိုၵ်း TNLA ပိုၼ်ၽၢဝ်ႇဝႃႈ သိုၵ်းတႆး SSPP ပဝ်ႉမုၵ်ႉယိုဝ်းသၢႆသိုၵ်း TNLA ၵွင်းတူင်ႉၼိုင် ၼႂ်းဢိူင်ႇမိူင်းႁူၵ်း ၸႄႈဝဵင်းမိူင်းမိတ်ႈ ဝႃႈၼႆသေတႃႉ ၵူၺ်းၽၢႆႇတပ်ႉသိုၵ်းတႆး SSPP/SSA ၵေႃႈလၢတ်ႈဝႃႈ SSPP တႄႇတိုၵ်းယိုဝ်းၼၼ်ႉဢမ်ႇၸႂ်ႈ ပဵၼ်ၽၢႆႇ TNLA ၸတ်းသိုၵ်းႁဵတ်းသမ်ႇငႃးသိုၵ်းသေ မႃးလေႃႇတိုၵ်းတပ်ႉပၢင်သဝ်း SSPP ဢၼ်မီးၽၢႆႇၸၢၼ်းဝၢၼ်ႈမိူင်းႁူၵ်းၼၼ်ႉ ဢွၼ်တၢင်းလႄႈ ၸင်ႇလႆႈပဵၼ်ပၢင်တိုၵ်းၵၼ်ၵူၺ်း ဝႃႈၼႆသေ သွင်ၽၢႆႇၶဵင်ႇၼႄတၢင်းၽိတ်းသႂ်ႇၵၼ်ၵႂႃႇမႃးၼႆယဝ်ႉ။ မိူၼ်ၼၼ်ၼင်ႇၵဝ်ႇ ၽၢႆႇသိုၵ်းပလွင် TNLA ၶဝ် ဢွၵ်ႇၶၢဝ်ႇၼႄသိုၵ်းတႆး SSPP ဝႃႈ မိူဝ်ႈဝၼ်းထီႉ 24 ယၢမ်းၶမ်ႈ 4 မူင်းၶိုင်ႈၼၼ်ႉ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA တပ်ႉၵွင် 208 ပႃႈတဝ်ႈတပ်ႉၸုမ်း 729 တႃႇၵႃးသွင်လမ်း ဢဵၼ်ႁႅင်း 46 ၵေႃႉ လတ်းၽၢၼ်ႇၵဵတ်ႉ TNLA ဢၼ်မီးတီႈဝၢၼ်ႈပုင်းၵႂႃႇသေယဝ်ႉ ၶိုၼ်းဢဝ်ယိုဝ်းသႂ်ႇၵူၼ်းသိုၵ်းၶဝ် ဝႃႈၼႆ။ ၵဵဝ်ႇၵပ်းလွင်ႈၸုမ်းဢူၺ်းလီၵၼ် လႆႈပဵၼ်ပၢင်တိုၵ်းၵၼ်ၼႆႉ လူၺ်းယေႇဢူး ၽူႈၶၢၼ်ပၢၵ်ႇ TNLA လၢတ်ႈၼႄတီႈသိုဝ်ႇၶၢဝ်ႇပလွင်ၶဝ်ဝႃႈ မိူဝ်ႈဢမ်ႇပႆႇႁိုင်သင်ၼႆႉ ႁဝ်းၶႃႈတင်း SSPP ၵႆႉမီးလွင်ႈပဵၼ်ပၢင်တိုၵ်းၵၼ်။ ပၢင်တိုၵ်းၼႆႉ ပဵၼ်ၽၢႆႇ SSPP တႄႇယိုဝ်းႁဝ်းၶႃႈဢွၼ်တၢင်း။ မိူဝ်ႈၼႆႉလႄႈ ၼႂ်းလိူၼ်ၼႆႉ ၸိူင်ႉၼႆ မီးမႃးသၢမ်ပွၵ်ႈယဝ်ႉ။ မိူဝ်ႈဝၼ်းပူၼ်ႉမႃး ၽွင်းၵူၼ်းႁဝ်းၶႃႈ ၵႂႃႇတူင်ႉၼိုင် တီႈတၢင်းမိူင်းမိတ်ႈလႄႈ မိူင်းႁူၵ်းၼၼ်ႉ သိုၵ်း SSPP ယိုဝ်းႁဝ်းၶႃႈထႅင်ႈပွၵ်ႈၼိုင်ႈ ၽၢႆႇပဝ်ႉႁူမ်ႇလူမ်ႈၵေႃႈ လႆႈမၢတ်ႇၸဵပ်းၵႂႃႇဢေႃႈ ဝႃႈၼႆ။ ၼွၵ်ႈသေၼႆႉၵေႃႈ မိူဝ်ႈဝၼ်းထီႉ 25 လိူၼ်ၸုၼ်ႇ ပီ 2025 ၽၢႆႇတပ်ႉသိုၵ်းတႆး SSPP လႆႈဢွၵ်ႇၶၢဝ်ႇပႄႉပၢၵ်ႈပႅတ်ႈ လွင်ႈဢၼ် TNLA ဢွၵ်ႇၶၢဝ်ႇၼႄဝႃႈ သိုၵ်းတႆး SSPP လၢၼ်ႇၵွင်ႈသၢဝ်ႇၵူၼ်းသိုၵ်းၶဝ် ဢၼ်ပဝ်ႉတီႈၵဵတ်ႉလၢၼ်ႇၶဝ် ဢၼ်မီးႁိမ်းဝၢၼ်ႈမၼ်ႈပုင်း ၸႄႈဝဵင်းမိူင်းငေႃႉ မိူဝ်ႈဝၼ်းထီႉ 24 လိူၼ်ၸုၼ်ႇၼၼ်ႉၼႆယဝ်ႉ။ မိူဝ်ႈဝၼ်းထီႉ 24 လိူၼ်ၸုၼ်ႇၼၼ်ႉၵေႃႈ ယူႇတီႈ SSPP ၵေႃႈ လႆႈပွႆႇပၼ်ၵူၼ်းသိုၵ်း TNLA ဢၼ် SSPP တီႉၺွပ်းဝႆႉၸဵတ်းၵေႃႉ ဢၼ်တီႉၺွပ်းဝႆႉတီႈမိူင်းမိတ်ႈၼၼ်ႉသေ ပၼ်ႁႃၼႂ်းၵႄႈၸုမ်းဢူၺ်းလီၼင်ႇၵၼ်ၵေႃႈ တေဢဝ်လႆႈတၢင်းဢုပ်ႇဢူဝ်းၵၼ်သေ ၵႄႈလိတ်ႈၵႂႃႇၼႆ လူၺ်းယေႇဢူး လၢတ်ႈၵႂႃႇၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ ၽူႈၸၢႆးၵူၼ်းမိူင်းမိတ်ႈၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇငဝ်းလႅင်းႁုင်ႈမၢဝ်ႇဝႃႈ ၶႃႈလႆႈငိၼ်းၶၢဝ်ႇဝႃႈ ဝၢႆးပဵၼ်ပၢင်တိုၵ်းမိူင်းမိတ်ႈ တီႈဝၢၼ်ႈမိူင်းႁူၵ်းၼၼ်ႉယဝ်ႉ ၽၢႆႇသိုၵ်းတႆး SSPP ဢၼ်မီးဝႆႉပွတ်းၽၢႆႇၼိူဝ်ဝဵင်းမိူင်းမိတ်ႈ တီႈဝၢၼ်ႈၽၢႆၶမ်းၼၼ်ႉ ၶဝ်ၺွပ်းဢဝ်တူဝ်ၸုမ်းသိုၵ်းပလွင် ဢၼ်မီးတီႈဝၢၼ်ႈၽၢႆၶမ်းၼၼ်ႉ ၵႂႃႇဝႆႉတၢင်းဝၢၼ်ႈဢုမ်ႈပုင်ႇၵၢင်ၼႆဢေႃႈ။ မီးလၢႆၵေႃႉၼႆၼၼ်ႉတႄႉ ၵဝ်ၶႃႈဢမ်ႇလႆႈႁူႉၸႅင်ႈလႅင်းၶႃႈ။ ဝၢႆးၼၼ်ႉၵေႃႈ ငိၼ်းဝႃႈ SSPP ၶဝ်ၶိုၼ်းပွႆႇပၼ်တင်းမူတ်းယဝ်ႉၼႆဢေႃႈ ဝႃႈၼႆ။ လူၺ်းယေႇဢူး လၢတ်ႈထႅင်ႈဝႃႈ ၸိူဝ်းၼႆႉပဵၼ်ပၼ်ႁႃႁဝ်းဢူၺ်းလီၼင်ႇၵၼ်သေ ႁဝ်းၶႃႈတေႁူပ်ႉထူပ်းၸုမ်းဢူၺ်းလီႁဝ်းၶႃႈသေ ယဝ်ႉၵေႃႈ တေဢဝ်လႆႈတၢင်းၵၢၼ်ပဵၼ်ဢူၺ်းလီၵၼ်သေ ၵႄႈလိတ်ႈပၼ်ႁႃၼႆႉၵႂႃႇ။ ယွၼ်ႉၼၼ် ၶႃႈၶဝ်လၢတ်ႈဝႃႈ ၵဵဝ်ႇၵပ်းလွင်ႈၼႆႉ ၵူၼ်းမိူင်းဢမ်ႇလူဝ်ႇမီးလွင်ႈမႆႈၸႂ်သင် ဝႃႈၼႆ။ ဝၼ်းထီႉ 23 လိူၼ်ၸုၼ်ႇ ပီ 2025 ၼၼ်ႉၵေႃႈ သိုၵ်းပလွင် TNLA ၽႅၼ်ၵၢၼ်သိုၵ်း ႁဵတ်းသမ်ႇငႃးသိုၵ်းသေ ၶဝ်ႈလေႃႇတိုၵ်းတပ်ႉပၢင်သဝ်း တပ်ႉသိုၵ်းၸိုင်ႈတႆး SSPP/SSA ဢၼ်မီးၽၢႆႇၸၢၼ်းဝၢၼ်ႈမိူင်းႁူၵ်း ဢိူင်ႇမိူင်းႁူၵ်း ၸႄႈဝဵင်းမိူင်းမိတ်ႈၼၼ်ႉသေ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်သေယဝ်ႉ ၽၢႆႇ TNLA လႆႈၶိုၼ်းထွၼ်ဢွၵ်ႇၵႂႃႇၶိုၼ်းလႄႈ ပၢင်တိုၵ်းၸင်ႇယဵၼ်ၵႂႃႇ။ မိူဝ်ႈဝၼ်းထီႉ 15 လိူၼ်ၸုၼ်ႇ ပီ 2025 ယၢမ်းဝၢႆးဝၼ်းၼၼ်ႉၵေႃႈ သိုၵ်း TNLA ဢဝ်ႁႅင်းသိုၵ်းၶိုၼ်ႈလေႃႇတိုၵ်း တပ်ႉသိုၵ်းၸိုင်ႈတႆး SSPP/SSA တီႈတပ်ႉပၢင်ၶိူဝ်းၸိုၵ်း ဢိူင်ႇႁူးသူၼ် ၸႄႈတွၼ်ႈၵျွၵ်ႉမႄးၼႆ SSPP ဢွၵ်ႇၶၢဝ်ႇဝႆႉၼင်ႇၼႆ။ သိုၵ်းပလွင် TNLA တင်း သိုၵ်းတႆး SSPP ၼႆႉ ပဵၼ်ဝႆႉၸုမ်းဢူၺ်းလီၵၼ်သေဢမ်ႇၵႃး ယင်းပဵၼ်ပႃးလုၵ်ႈၸုမ်းၶွမ်ႇမတီႇဢုပ်ႇဢူဝ်းငူပ်ႉငီႉၵၢၼ်မိူင်း ၸၼ်ႉၸိုင်ႈမိူင်းႁူမ်ႈတုမ် FPNCC ဢၼ်တပ်ႉသိုၵ်းဝႃႉ UWSA ဢွၼ်ႁူဝ်ဝႆႉၼၼ်ႉၼင်ႇၵၼ်ၼႆယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇႁူဝ်ၼႆႉၵေႃႈ ၶႃႈလႆႈဢိင်ဢဝ်မႃးတီႈၶွင်ႇငဝ်းလႅင်းႁုင်ႈမၢဝ်ႇ တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။